မႂ်ႇသုင်ၶႃႈ ၵေႃႈမီးပီႈၼွင်ႉၶႃႈ လၢႆၵေႃႉၶႃႈၼေႃႈ ထၢမ်မႃးဝႃႈ ပေႃးဝႃႈႁဝ်းၶႃႈလဵပ်ႈႁဵၼ်းလိၵ်ႈထႆးၼႆ တေလႆႈႁဵၼ်းၶၵ်ႉလႂ်တွၼ်ႈလႂ် ၸင်ႇၵွႆႈယဝ်ႉၼႆၶႃႈၼေႃႈ။ ပေႃးၶႃႈတေလဵပ်ႈႁဵၼ်းလိၵ်ႈထႆးယဝ်ႉၼႆ ပိူင်လူင်မၼ်းတေပႃးသင်လၢႆလၢႆၼႆၶႃႈၼေႃႈ ၸင်ႇတေလႆႈလိၵ်ႈထႆးၵႂႃႇမူတ်းၼႆၶႃႈၼေႃႈ။ ပေႃးၼၼ်ၼႆ ၼိုင်ႈတႄႉၵေႃႈ ဢၼ်ဢမ်ႇသွၼ်ဢမ်ႇပဵၼ်ၼႆၶႃႈၼေႃႈ။ ဢၼ်တေလႆႈႁဵၼ်းဢွၼ်တၢင်းသုတ်းတႄႉၵေႃႈ မိူၼ်ၸိူင်ႉႁဝ်းၶႃႈႁူႉဝႆႉယဝ်ႉၶႃႈၼေႃႈ ၽယၼ်ႇၶျၼ ဢမ်ႇၼၼ်ၵေႃႈ ၵႂၢမ်းတႆးႁွင်ႉဝႃႈ တူဝ်မႄႈလိၵ်ႈထႆး။ ပေႃးႁဝ်းႁဵၼ်းလိၵ်ႈတႆးၵေႃႈ တူဝ်မႄႈလိၵ်ႈတႆး 19 တူဝ်ၼၼ်ႉ ႁဝ်းတိုၼ်းလူဝ်ႇႁူႉဝႆႉ ၸွင်ႇၸႂ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ လိၵ်ႈထႆးၵေႃႈ ပေႃးတေၶပ်းၶပ်းတၢမ်းတၢမ်းၵၼ်ၵႂႃႇၼၼ်ႉၼႆၸိုင် ဢွၼ်တၢင်းသုတ်းၵေႃႈ လူဝ်ႇလႆႈႁူႉ ၽယၼ်ႇၶျၼ ဢမ်ႇၼၼ်ၵေႃႈ တူဝ်မႄႈလိၵ်ႈထႆး မီး 44 တူဝ်ၼႆၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ တေဢမ်ႇလၢတ်ႈႁူဝ်ယွႆႈမၼ်းၼေႃႈၶႃႈၼႃႇ တေမီးသင်လၢႆၼႆၶႃႈၼေႃႈ မိူၼ်ၸိူင်ႉပီႈၼွင်ႉၶႃႈႁူႉၼၼ်ႉၶႃႈၼႃႇၼေႃႈ ၵေႃႉၵႆႇ ၶေႃၶႆႇၼၼ်ႉ။ ယဝ်ႉၵေႃႈ ဝၢႆးသေႁဝ်းၶႃႈႁဵၼ်းႁူႉယဝ်ႉ တူဝ်မႄႈလိၵ်ႈထႆး ဢမ်ႇၼၼ်ၵေႃႈ ၽယၼ်ႇၶျၼ 44 တူဝ်ယဝ်ႉၼၼ်ႉၼႆၸိုင် ႁဝ်းၶႃႈမႃးလဵပ်ႈႁဵၼ်းသရႃႇမၼ်းၼႆၶႃႈၼေႃႈ။ ႁဝ်းၶႃႈမႃးလဵပ်ႈႁဵၼ်းသရႃႇမၼ်း သရႃႇမၼ်းၼႆၶႃႈၼေႃႈ ဝႃႈတႆးႁဝ်း တေလႆႈႁွင်ႉဝႃႈ မႄႈၵပ်းငဝ်ႈမၼ်းၶႃႈယူႇၼေႃႈ။ မႄႈၵပ်းငဝ်ႈမၼ်းၼႆႉၼႆၶႃႈၼေႃႈ သရႃႇမၼ်းၼႆႉ တင်းမူတ်းၼႆႉ တေမီးယူႇ 32 ဢၼ်ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈလဵပ်ႈႁဵၼ်းႁူႉၵႂႃႇၸွမ်းၵွၼ်ႇ မိူၼ်ၸိူင်ႉ သရႃႇဢ သရႃႇဢ သရႃႇဢီ သရႃႇဢီ တႄႇၵႂႃႇၼၼ်ႉၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈလဵပ်ႈႁဵၼ်းသရႃႇမၼ်း။ ဝၢႆးသေႁဝ်းၶႃႈလဵပ်ႈႁဵၼ်းသရႃႇမၼ်းယဝ်ႉၼႆၵေႃႈ ႁဝ်းသမ်ႉတေလႆႈလဵပ်ႈႁဵၼ်းဢီႈသင်လႃႇၼႆၸိုင် ႁဝ်းဢဝ်တူဝ်မႄႈလိၵ်ႈထႆးလႄႈတင်းသရႃႇမၼ်း မႃးလေႃးၵၼ်ၶႃႈၵမ်းၼႆႉ။ ဝၢႆးသေႁဝ်းၶႃႈလေႃးၵၼ်ယဝ်ႉၼႆ ႁဝ်းၵေႃႈၵႂႃႇလဵပ်ႈႁဵၼ်းဢီႈသင်ထႅင်ႈလႃႇၼႆၸိုင် လဵပ်ႈႁဵၼ်းသဵင်မၼ်းၶႃႈ ပီႈၼွင်ႉၶႃႈ။ သဵင်မၼ်းၼႆႉ တေမီးသင်လႃႇၼႆ မိူၼ်ၸိူင်ႉႁဝ်းမႃးသႂ်ႇတူၼ်းသဵင်မၼ်းၶႃႈၼေႃႈ။ မိူၼ်ၸိူင်ႉတႆးႁဝ်းၶႃႈၵေႃႈ တေမီးတူၼ်းသဵင်ႁူၵ်းတူၼ်းၼႆၶႃႈ။ တူၼ်းသဵင်ႁူၵ်းတူၼ်းၼၼ်ႉ ပေႃးၶႃႈသႂ်ႇ မိူၼ်ၸိူင်ႉတႆးႁဝ်းတႄႉၵေႃႈ တေမီးသဵင်ပဝ်ႇ သဵင်ယၵ်း ယၵ်းၸမ်ႈ ၸမ်ႈၼႃႈ ၸမ်ႈတႂ်ႈ ယၵ်းၶိုၼ်ႈ ႁဵတ်းၼႆၶႃႈလႃႈ။ ထႆးၵေႃႈမီးၸိူင်ႉၼၼ်ၶႃႈ။ ၵူၺ်းၵႃႈဝႃႈ ထႆးၼႆႉသမ်ႉ တေဢမ်ႇၵႂႃႇၽဵၼ်ႈၽဵၼ်ႈ တေဢမ်ႇၵႂႃႇမိူၼ်ၸိူင်ႉတႆးႁဝ်းၵႂႃႇၸိူင်ႉၼၼ်။ ၶဝ်တေမႃးယႅၵ်ႈ ဢၼ် တူဝ်မႄႈလိၵ်ႈထႆး 44 တူဝ်ၼၼ်ႉ ၶဝ်တေမႃးယႅၵ်ႈဢွၵ်ႇပဵၼ်သၢမ်မူႇၼႆၶႃႈ။ ၶဝ်ႁွင်ႉဝႃႈ ဢၵ်ႉသွၼ်သၢမ်မူႇၼႆၶႃႈၼေႃႈ။ ၼၼ်ႉၼၼ်ႉၼႆႉ တေမီးဢၵ်ႉသွၼ်ၵၢင် ဢၵ်ႉသွၼ်သုင် ဢၵ်ႉသွၼ်တမ်ႇၼႆၶႃႈၼေႃႈ။ ၵေႃႈတေပဵၼ်သဵင်သုင် သဵင်ၵၢင် သဵင်တႅမ်ႇ ႁႂ်ႈၼႆၶႃႈ။ ပေႃးၶႃႈယႅၵ်ႈၸိူင်ႉၼၼ်ယဝ်ႉၼႆ ႁဝ်းၸင်ႇလႆႈမႃးသႂ်ႇဝၼ်ႇၼယုၵ်ႉမၼ်း ထုၵ်ႇၸွမ်းသဵင်မၼ်းၼၼ်ႉၶႃႈၼေႃႈ။ ပေႃးၶႃႈဢမ်ႇယႅၵ်ႈဝႆႉ ဢၵ်ႉသွၼ်သၢမ်မူႇၼၼ်ႉၼႆ တႃႇတေဢွၵ်ႇသဵင်လႆႈမၢၼ်ႇမႅၼ်ႈၼႆႉ ဢမ်ႇသူႈပဵၼ် ဢမ်ႇလႆႈၼႆ ၵမ်းလဵဝ်ၶႃႈၼေႃႈ။ ဢမ်ႇဢွၵ်ႇသဵင်မၼ်းမၢၼ်ႇမႅၼ်ႈၸွမ်းၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ် ႁဝ်းၶႃႈတိုၼ်းတေလႆႈႁူႉဝႆႉဝႃႈ ဢၵ်ႉသွၼ်သၢမ်မူႇပဵၼ်သင်ၼႆၶႃႈၼေႃႈ။ ယဝ်ႉၵေႃႈ ဝၢႆးသေႁဝ်းၶႃႈယႅၵ်ႈသဵင်မၼ်းလႆႈယဝ်ႉၼႆၼၼ်ႉၵေႃႈ ႁဝ်းၶႃႈတေလႆႈလဵပ်ႈႁဵၼ်းသင်ထႅင်ႈလႃႇၼႆ လဵပ်ႈႁဵၼ်းတူဝ်ၽႅတ်ႈမၼ်းၼႆၶႃႈၼေႃႈ။ မိူၼ်ၸိူင်ႉတႆးႁဝ်း လိၵ်ႈတႆးႁဝ်းၵေႃႈ တေလဵပ်ႈႁဵၼ်းမႃး တူဝ်ၽႅတ်ႈသဵင်လင် တူဝ်ၽႅတ်ႈသဵင်ၶၢတ်ႇ ၸိူင်ႉၼႆၶႃႈ။ ထႆးၶဝ်ၵေႃႈတေမီးၶႃႈ ၶဝ်တေႁွင်ႉဝႃႈ มาตราตัวสะกด ၼႆၶႃႈၼေႃႈ။ มาตราตัวสะกดมีแปดแม่ ၼႆၶႃႈၼေႃႈ။ မီးပႅတ်ႇမႄႈၶႃႈ ပီႈၼွင်ႉၶႃႈ မီးပႅတ်ႇမဵဝ်းၼႆၶႃႈၼေႃႈ။ တႆးႁဝ်းၶႃႈတႄႉၵေႃႈ မီးလၢႆမဵဝ်း မီးလၢႆမဵဝ်းၶႃႈ။ မၼ်းၵေႃႈတေမီးတူဝ်ၽႅတ်ႈသဵင်လင် တူဝ်ၽႅတ်ႈသဵင်ၶၢတ်ႇ။ တူဝ်ၽႅတ်ႈသဵင်လင်မီးသၢမ်သႅၼ်း တူဝ်ၽႅတ်ႈသဵင်ၶၢတ်ႇမီးသၢမ်သႅၼ်း။ ထႆးၵေႃႈမိူၼ်ၼၼ်ၼင်ႇၵဝ်ႇၶႃႈ။ ပေႃးဝႃႈတူဝ်ၽႅတ်ႈသဵင်လင်ၼႆ ၶဝ်တေႁွင်ႉဝႃႈ มาตราตัวสะกดคำเป็น ၼႆၶႃႈ။ ၶမ်းပဵၼ်ၼႆႉတေမီး ပေႃးတႆးႁဝ်းတေမီးသၢမ်ဢၼ်ၼႆ တႄႇဝႃႈထႆးၼႆႉ မီးပဵၼ် မိူၼ်ၸိူင်ႉဝႃႈ ၶဝ်တေႁွင်ႉဝႃႈ มาตราแม่กง มาตราแม่กวน มาตราแม่กม มาตราแม่เกย มาตราแม่เกลียว ၼႆ ၶဝ်ၸိူဝ်းၼႆႉၶႃႈၼႃႇ။ ၶဝ်ၸိူဝ်းၼႆႉတေႁွင်ႉဝႃႈ တူဝ်ၽႅတ်ႈသဵင်လင် ၼၼ်ႉၵေႃႈ มาตราตัวสะกด มาตราตัวสะกดคำเป็น ၼႆၶႃႈ။ ၵမ်းၼႆႉ တူဝ်ၽႅတ်ႈသဵင်ၶၢတ်ႇသမ်ႉပဵၼ်သင်လႃႇ มาตราตัวสะกดคำตาย ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပႃး แม่กก แม่กบ แม่กุก แม่กบ แม่กด ၼႆၶႃႈၼေႃႈ ပီႈၼွင်ႉၶႃႈ။ တေပဵၼ် ပ ၽႅတ်ႈ တ ၽႅတ်ႈ ၵ ၽႅတ်ႈ ၼၼ်ႉၼေႃႈၶႃႈ။ ပေႃးၼိုင်ႈလိၵ်ႈတႆးၶႃႈၼႃႇ။ ဝၢႆးသေႁဝ်းၶႃႈလဵပ်ႈႁဵၼ်းတူဝ်ၽႅတ်ႈမၼ်းယဝ်ႉၼႆ ၵမ်းလိုၼ်းၵေႃႈၶႃႈၼေႃႈ တေဢမ်ႇပေႃးၵိုတ်းၼမ်ၶႃႈ။ ၵမ်းလိုၼ်းၵေႃႈ ႁဝ်းၶႃႈတေလႆႈႁဵၼ်းႁူႉဢဝ် ဢီႈသင်ၵေႃႈ တူဝ်ၼမ်း ဢၵ်ႉသွၼ်ၼမ်းၼႆၶႃႈၼေႃႈ။ မိူၼ်ၸိူင်ႉဢဝ်ႁေႃႁိပ်ႇမႃးၼမ်း ၼႆၸိူဝ်းၼႆႉၶႃႈၼႃႇ။ တူဝ်ၼမ်း ၶၵ်ႉတွၼ်ႈတူဝ်ၼမ်း ပေႃးႁဵၼ်းယဝ်ႉၵေႃႈ ႁဝ်းၵေႃႈလဵပ်ႈႁဵၼ်းထႅင်ႈ ၵမ်းလိုၼ်းသုတ်းၶႃႈၼေႃႈ။ မိူၼ်ၸိူင်ႉဢၵ်ႉသွၼ်ၶူပ်းၵလမ်ႇၼႆၶႃႈၼေႃႈ။ တေပဵၼ် ပေႃးမၼ်းၼိုင်ႈ ဢၼ်ၼၼ်ႉတႄႉ ႁဝ်းၵေႃႈတေပဵၼ် ႁွင်ႉသင်ၵေႃႈ တူဝ်သဵင်သွၼ်ႉၶႃႈၼႃႇ။ သင်ၵေႃႈ မႄႈသဵင်သွၼ်ႉၶႃႈၼေႃႈ မႄႈသဵင်သွၼ်ႉ။ ပဵၼ်မၢၼ်ႈၵေႃႈတေႁွင်ႉဝႃႈ ပျီႇတွႆႇၼႆၶႃႈၼေႃႈ ပျီႇတွႆႇ။ ၵွပ်ႈပိူဝ်ႈၼၼ် ပေႃးၶႃႈလဵပ်ႈႁဵၼ်းတွၼ်ႈဢၵ်ႉသွၼ်ၶူပ်းၵလမ်ႇ ႁိုဝ်ၼၼ်ၵေႃႈ တူဝ်သဵင်သွၼ်ႉ မႄႈသဵင်သွၼ်ႉၼႆႉယဝ်ႉယဝ်ႉၼႆတႄႉၵေႃႈ ပီႈၼွင်ႉၶႃႈတေလႆႈဝႃႈ ၶိုၵ်ႉတွၼ်းယဝ်ႉၼႆၶႃႈၼေႃႈ။ ဢၢၼ်ႇတီႈလႂ်ၵေႃႈ တေလႆႈဝႃႈ မေႃဢၢၼ်ႇၵူႈတူဝ်ၼႆၵေႃႈ ဝႃႈလႆႈၼႆၶႃႈၼေႃႈ။ မီးၼႆၵေႃႈ ၼင်ႇၵဝ်ႇၶႃႈ ၼႂ်းတွၼ်ႈႁဝ်းၶႃႈ တေလဵပ်ႈႁဵၼ်းလိၵ်ႈထႆးၼႆႉ မီးသင်လၢႆလၢႆ ဢၼ်ဝႃႈၼၼ်ႉ ၶႃႈၶိုၼ်းမႃး တေႃႇတႆႇၶႆႈၼႄ ဝႃႈလႆႈႁဵၼ်းဢီႈသင်လၢႆလၢႆၼၼ်ႉၶႃႈၼေႃႈ။ ပေႃးတေႁုပ်ႈၶိုၼ်းၵေႃႈ ၼိုင်ႈ တူဝ်မႄႈလိၵ်ႈထႆး 44 တူဝ်၊ သွင် သရႃႉမၼ်းၼေႃႈ သရႃႉ 32 တူဝ်၊ သၢမ်ၵေႃႈ တေပဵၼ် တူၼ်းသဵင်မၼ်းၶႃႈၼေႃႈ။ ႁဝ်းမႃးလဵပ်ႈႁဵၼ်းတူၼ်းသဵင်မၼ်း ယႅၵ်ႈပဵၼ်ဢၵ်ႉသွၼ်သၢမ်မူႇၵေႃႈ ၽိုၵ်းတူၼ်းသဵင်မၼ်းပႃး။ ယဝ်ႉၵေႃႈ သီႇၵေႃႈ တူဝ်ၽႅတ်ႈၶႃႈၼေႃႈ တူဝ်ၽႅတ်ႈမၼ်းၶႃႈၼႃႇ။ ပေႃးလဵပ်ႈႁဵၼ်းတူဝ်ၽႅတ်ႈယဝ်ႉၵေႃႈ မႃးဢၵ်ႉသွၼ်ၼမ်း ဢၼ်မၼ်းၵေႃႈ တူဝ်ၼမ်းၼႃႈၸိူင်ႉၼၼ်ၶႃႈၼႃႇ။ ဝၢႆးသေၼၼ်ႉယဝ်ႉၵေႃႈ ႁဝ်းၶႃႈမႃးလဵပ်ႈႁဵၼ်းဢၵ်ႉသွၼ်ၶွပ်ႈၵမ်းၼႆၵေႃႈ မႄႈသဵင်သွၼ်ႉၶႃႈၼႃႇ။ ဝၢႆးသေမႄႈသဵင်သွၼ်ႉယဝ်ႉၼႆၵေႃႈ ၼွၵ်ႈလိူဝ်ၸိူဝ်းၼၼ်ႉတႄႉၵေႃႈ ယူႇတီႈႁဝ်းၵႆႉဢၢၼ်ႇ ယူႇတီႈႁဝ်းၵႆႉလူ ယူႇတီႈႁဝ်းၵႆႉလဵပ်ႈႁဵၼ်းၵႂႃႇ ၼႆၵေႃႈ တေႁူႉၵႂႃႇၼႆၶႃႈၼေႃႈ ပီႈၼွင်ႉၶႃႈ။ ၵေႃႈၸိူဝ်းဢၼ်ထၢမ်မႃးဝႃႈ လိၵ်ႈထႆးၼႆႉ မၼ်းမီးတွၼ်ႈလႂ်လၢႆလၢႆၼႆ ၸွင်ႇမၼ်းမိူၼ်လိၵ်ႈတႆးႁႃႉၼႆ ၸိူဝ်းၼၼ်ႉၶႃႈၼႃႇ မၼ်းၵေႃႈငၢႆႈငၢႆႈၵၼ်ၶႃႈ။ လိၵ်ႈတႆးတႄႉၵေႃႈ တေမီးသင် တေမီးတူဝ်မႄႈလိၵ်ႈတႆး 19 တူဝ် ယဝ်ႉၵေႃႈ မႄႈၵပ်းငဝ်ႈ 10 တူဝ် ယဝ်ႉၵေႃႈ မႄႈသဵင်သွၼ်ႉၼႆၶႃႈၼေႃႈ။ မႄႈၵပ်းငဝ်ႈ မႄႈသဵင်သွၼ်ႉ ၸင်ႇဝႃႈၼၼ်ၶႃႈၼၼ်ႉ ၶႃႈၶႂ်ႈတွင်း ပေႃးၶႂ်ႈတွင်းၸိုဝ်ႈၶႃႈၼေႃႈ။ မႄႈသဵင်သွၼ်ႉ မႄႈၵပ်းသွၼ်ႉၵေႃႈဝႃႈ မႄႈသဵင်သွၼ်ႉၵေႃႈဝႃႈၼေႃႈ မႄႈၵပ်းသွၼ်ႉ 13 တူဝ်ႁႃႉ မိူဝ်ႈၵူႈပွၵ်ႈ 13 တူဝ်ၶႃႈၼေႃႈ။ ဝၢႆးၼႆႉၵေႃႈ လႆႈႁၼ်ၽိူမ်ႉၶိုၼ်ႈမႃးထႅင်ႈၵေႃႈမီးၼႆၶႃႈ။ ယဝ်ႉၵေႃႈမႃး တူဝ်ၽႅတ်ႈသဵင်လင် တူဝ်ၽႅတ်ႈသဵင်ၶၢတ်ႇ ဝၢႆးသေၼၼ်ႉၵေႃႈ ယဝ်ႉယဝ်ႉ တေၶႃႈလီငၢမ်းဢဝ်ၼႆၶႃႈၼေႃႈ။ လိၵ်ႈတႆးၵေႃႈငၢႆႈၶႃႈၼေႃႈ။ ပေႃးၸိူင်ႉၼၼ်ၼႆၵေႃႈ ယွၼ်းသူးပၼ် ႁႂ်ႈပီႈၼွင်ႉၶႃႈ လဵပ်ႈႁဵၼ်းလိၵ်ႈတႆးၵေႃႈယဝ်ႉ လိၵ်ႈထႆးၵေႃႈယဝ်ႉ ႁႂ်ႈငၢႆႈငၢမ်း ႁႂ်ႈလႄႈ ႁႂ်ႈၸူဝ်းလႆႈၵၼ်ၵူႈၵေႃႉသေၵမ်း ႁႂ်ႈၶဝ်ႈတၢင်းတိုဝ်းၵၼ်ၵူႈၵေႃႉသေၵမ်းၼႆၶႃႈဢေႃႈ။ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး လႄႈ ယႃႇပေလိုမ်းတိတ်းတၢမ်း ၾဵတ်ႉသ်ပုၵ်ႉ ယူႇထုပ်ႉ တိၵ်ႉတွၵ်ႉ ဝႆႉၸိူင်ႉၼၼ်ၼႆၶႃႈၼေႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။